ဢၼ်ပဵၼ်ႁူမ်ႈငဝ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးလႆႈလိုဝ်ႈႁူမ်ႈၽူၺ်း လီလီငၢမ်းငၢမ်း ႁႂ်ႈႁူႉၸၵ်း လီလီငၢမ်းငၢမ်း ႁူမ်ႈငဝ်းသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ မိူဝ်ႈထိုင်ဢူၵ်းထိုင်ၸႂ်ၼႆႉ ဢူဝ်း လႆႈၵတ်းၸႂ်ယဵၼ်ၸႂ်တႄႉတႄႉ။ တၼ်းၼိူဝ်ပတ်ႉၸုပၢၼ်ႇ ပၢၼ်ၽွၼ်းယၢမ်းမိူဝ်ႈလဵဝ်ၼႆႉၵေႃႈ တေမီးလွင်ႈတၢင်း လႆႈၵတ်းၸႂ်ယဵၼ်ၸႂ်။ ၸၢတ်ႈၼႃႈမႃးၼႆႉၵေႃႈ ပေႃးႁဝ်းယင်းမီးၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ ဝိပႃႇၵဝတ်ႈ သမ်ႉတေလႆႈၶၢမ်ႇၸၢမ်ႇမၼ်းၼေႃႈ။ မၼ်းၵေႃႈတေလႆႈထိုင်တီႈၵတ်းၸႂ်ယဵၼ်ၸႂ် ထိုင်တီႈသုၵတိၽုင်ႇလႆႈ တေႃႇပေႃးထိုင်တီႈၼိပ်ႉပၢၼ်ႇၼႃႇ တီႈၵတ်းယဵၼ်ၼၼ်ႉလႆႈ ႁူမ်ႈငဝ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ။ မိူၼ်ၸိူင်ႉၼင်ႇ ဢၼ်ပဵၼ်ၸဝ်ႈႁဝ်း လႆႈၶၢမ်ႈတီႈၼႂ်းၽင်ႇမႁႃႇသမုတ်ႇၼႆႉသေလႄႈ ၵေႃႈၽႄႈတိုၼ်းသႃႇသၼႃႇ တၢင်းမိူင်းဝၼ်းတူၵ်းၼႃႇ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢမေႇရိၵႃႇၼၼ်ႉ တၢင်းမိူင်းဝၼ်းတူၵ်းၶဝ်ၼႆႉ ၶဝ်မီးတၢင်းႁူႉတၢင်းႁၼ်ၼႆႉ မၼ်းသုင်ဢႃႈ။ ၵူၺ်းၼႃႇ ၸႂ်ၵတ်းယဵၼ်ၼႆႉ မၼ်းဢမ်ႇမီးဢႃႈ။ ၶဝ်တေမႃးပတိပတ်ႉ မိူၼ်ၸိူင်ႉၼင်ႇ ပဵၼ် 10 ဝၼ်း 10 ဝၼ်း ၸိူင်ႉၼႆၼေႃႈ။ ၶၢဝ်းယၢမ်းၶဝ်ၼႃႇ ႁႃယၢပ်ႇၼႃႇ ၶၢဝ်းယၢမ်းၶဝ်ၼေႃႈ။ ၶဝ်မုင်ႈမွင်းႁႃငိုၼ်းႁႃၶမ်းဢႃႈ ထုၵ်ႇၵိလေႇၼႆႉ မိူဝ်ႈဢႃႇယုယင်းလုမ်ႈလုမ်ႈယူႇၼၼ်ႉ ၵူၼ်းႁဝ်းၼႆႉ ၸဵမ်ဝၼ်းတူၵ်းလႄႈသင် ဝၼ်းဢွၵ်ႇလႄႈသင် ၵိလေႇသႃႇမႃးဢဝ်ၵိၼ်ပႅတ်ႈမူတ်းဢႃႈ။ ၺႃးလွင်ႈတၢင်းတုၵ်ႉၶ တီႈၸႂ်မႃးၼႆၵမ်းၼႆႉ ၶႂ်ႈလႆႈလွင်ႈတၢင်း တူဝ်ၸႂ်ၵတ်းယဵၼ်မႃးၵမ်းၼႆႉ ၶဝ်ၶဝ်ႈႁႃတြႃးၼႆႉ တီႈၼႂ်းမိူင်းဝၼ်းတူၵ်းၸိူဝ်းၼႆႉ တိုၵ်ႉၵမ်ႇမထၢၼ်း ဢၼ်ပဵၼ်ၵူဝ်ႇဢင်ႇၵႃႇၶွင်ၶဝ်ၼႆႉ ဢူဝ်း ၵႂႃႇလႆႈၵႆတႄႉတႄႉၼႃႇ။ ဢၼ်ၶဝ်ပိၼ်ႇၽႃႇသႃႇယူႇၼၼ်ႉၼႃႇ ဢၼ်ပဵၼ်ၵူဝ်ႇဢင်ႇၵႃႇမၼ်း ဢၼ်ၼၼ်ႉ ႁေႃးတြႃးမႃး ဢၼ်ပဵၼ် 10 ဝၼ်းၼၼ်ႉသေလႄႈ ၸိူဝ်းသတိပထၢၼ်ၼသုတ်ႈ ၸိူဝ်းၼၼ်ႉၼႆႉသင် ၶဝ်မႃးပဵၼ် ဢၼ်ပဵၼ်ၽႃႇသႃႇတၢင်ႇၸိူဝ်းၵႂႃႇ ဢၼ်ပဵၼ် 10 day course ၼၼ်ႉ ပၢင်တြႃး 10 ဝၼ်း 10 ဝၼ်းၼၼ်ႉ ၶဝ်ပဵၼ်ၽႃႇသႃႇ ပဵၼ်ၼွၵ်ႈမိူင်းၵႂႃႇၼၼ်ႉ ပဵၼ် 33 34 မိူဝ်ႈပူၼ်ႉမႃး 2 ပီၼႆႉ ၸဝ်ႈလႆႈႁပ်ႉႁူႉၼၼ်ႉ မီးၵူႈလိူၼ် ၵူႈလိူၼ်ဢႃႈ ပၢင်တြႃးၶွင်ၶဝ်ၼၼ်ႉ ပေႃးပဵၼ်ၶၢဝ်းယၢမ်းမႆႉၼႆ မိူၼ်မီးပဵၼ်ပၢၵ်ႇ ၼိုင်ႈပၢၵ်ႇဢႃႈ 40-50 ဢႃႈ 10 ဝၼ်း 10 ဝၼ်း တီႈသျႄးပိူၼ်ႈ မႅတ်ႉသျႄးသူးသႅတ်ႉၼၼ်ႉ တၢင်းမိူင်းဝၼ်းတူၵ်းၼၼ်ႉၼႆႉ တီႈၼၼ်ႈပဵၼ်မၢႆၼိုင်ႈမၼ်းၼႃႇ တိုၵ်ႉၵမ်ႇမထၢၼ်းၵူဝ်ႇဢင်ႇၵႃႇၶွင်ၶဝ် လုၵ်ႉတီႈဢိၼ်ႇတိယၽႄႈဢွၵ်ႇမႃး တီႈၼၼ်ႈ ၸိူဝ်းၵူၼ်းမီးၸၼ်ႉတၢင်းႁူႉၵူၺ်းၵူၺ်း ၸိူဝ်းပဵၼ်တွၵ်ႇတႃႇဝႃႈ ၸိူဝ်းပဵၼ်ဢိၼ်ႇၸိၼ်ႇၼီႇယႃႇဝႃႈ ၸိူဝ်းမီးၵူၼ်းတၢင်းမီးတၢင်းႁူႉတၢင်းႁၼ်ၵူၺ်းၵူၺ်း ၸိူဝ်းပဵၼ်လေႃးယႃးၶဝ်ၸိူဝ်းၼႆႉ မၼ်းပဵၼ်သျႄႇၼေႇၶဝ်ၼႆႉ ထၼၢႆးၶႂၢမ်းၼႆႉ ၸိူဝ်းၶဝ်ၼၼ်ႉ ၸိူဝ်းမီးၸၼ်ႉတၢင်းႁူႉၵူၺ်းၵူၺ်း ၵႂႃႇရူမ်တူဝ်ၵၼ်ယူႇ တီႈၼႂ်းတိုၵ်ႉၵမ်ႇမထၢၼ်း တီႈၵူဝ်ႇဢင်ႇၵႃႇၶွင်ၶဝ်ၼၼ်ႉ တေၵႂႃႇလႆႈၵႆတႄႉတႄႉ တေၵႂႃႇလႆႈၵႆတႄႉတႄႉ လွၵ်းလၢႆးၼႄတြႃးၵူဝ်ႇဢင်ႇၵႃႇၼႆႉ မိူင်းပိူၼ်ႈၼၼ်ႉ ၶဝ်ၼႆႉ ႁူမ်ႈဝႃႈ ၶဝ်မီးငိုၼ်းၼမ်သေတႃႉၵေႃႈ ယႃႇၸႂ်ၼႆႉ မၼ်းၵတ်းယဵၼ်လႄႈ ၶဝ်ႈႁႃတြႃး ၶဝ်ႈႁႃတြႃးထမ်ႇမ ၶဝ်မႃးဢွၼ်မႃးပတိပတ်ႉၵၼ်။ မိူဝ်ႈၼႂ်းလိူၼ် 11 ပီ 2011 ၼၼ်ႉ ၸဝ်ႈၼႆႉၵေႃႈ လႆႈဢွၼ်ဢဝ်တင်းမႄႈၶၢဝ် လႄႈ တၵႃႇတီႈမိူင်းလူၺ်းသီႇယႃႇၼႃႇ တၵႃႇၸဝ်ႈသၢင်ႈၵျွင်းတီႈလူၺ်းသီႇယႃႇၼႃႇၼၼ်ႉသေလႄႈ ဢွၼ်ဢဝ်ၶဝ်ၵႂႃႇ ၸဵတ်းပႅတ်ႇၵေႃႉ ၵႂႃႇပတိပတ်ႉတီႈထႅၵ်ႉသတ်ႉၼႃႇ တီႈတိုၵ်ႉၵမ်ႇမထၢၼ်းၽႄၶွင်ၵူဝ်ႇဢင်ႇၵႃႇၼၼ်ႉ တီႈၼၼ်ႈ ၵမ်းၼႆႉ 9 ဝၼ်း 10 ဝၼ်းယဝ်ႉၼႆ မိူဝ်ႈတေဢွၵ်ႇမႃးၼၼ်ႉ ၸဝ်ႈႁၼ်ၼႃႇ ၵူၼ်းဢမေႇရိၵၢၼ်ႇၼႃႇ တူဝ်ယႂ်ႇသုင်သေၸဝ်ႈဢိတ်းၼိုင်ႈ ပီးသေဢိတ်းၼိုင်ႈ ၸင်ႇဢူဝ်းၵုမ်ႇၶိူဝ်းတြႃးတေႃႇၵၼ်မႃးၼႆႉ ၸဝ်ႈၵေႃႈထၢမ် ႁဵတ်းသင်တၵႃႇဢိူၺ်း တၵႃႇပဵၼ်ၼပ်ႉထိုဝ်သႃႇသၼႃႇတၢင်ႇၸိူဝ်း ႁဵတ်းသင်ၸိူင်ႉႁိုဝ် သမ်ႉမႃးၶဝ်ႈတီႈၼႂ်းသႃႇသၼႃႇပုတ်ႉထ မႃးၼပ်ႉယမ်ထိုင်သႃႇသၼႃႇပုတ်ႉထၸိူဝ်းၼႆႉ။ ဢေႃႈ ၸဝ်ႈၶႃႈ ၶႃႈမႃးၼပ်ႉယမ်သႃႇသၼႃႇပုတ်ႉထၼႆႉ လႆႈမီးတူဝ်ၸႂ်ၵတ်းယဵၼ်ဢေႃႈ ၼႆဝႃႈ။ ဢွၼ်တၢင်းၶႃႈၼႆႉ တုၵ်ႉၶၸႂ်ၼႃႇ တုၵ်ႉၶၸႂ်ၼႃႇ။ ႁူမ်ႈဝႃႈမီးငိုၼ်းမီးၶမ်းၼႆၵေႃႈ တုၵ်ႉၶၸႂ်ၼႃႇ။ ၵွပ်ႈပိူဝ်ႈသင်ၼႆ တုၵ်ႉၶၸႂ်လႃႇၼႆ ဢေႃႈ ၸဝ်ႈၶႃႈၼႆ ၵွပ်ႈပိူဝ်ႈမေးၶႃႈလႄႈသင် လုၵ်ႈၶႃႈလႄႈသင် မၼ်းႁၢင်ႇပၢႆယၢၼ်ၶႃႈသေလႄႈ ၶႃႈၼႆႉ တုၵ်ႉၶၸႂ် ဢမ်ႇမီးတီႈပိုင်ႈဢိင်။ လွင်ႈတၢင်း မိူဝ်ႈမီးလွင်ႈတၢင်းႁွၼ်ႉၼႆၵေႃႈ တေမီးလွင်ႈတၢင်းယဵၼ်မၼ်း။ ၶႃႈၸင်ႇၶတ်းၸႂ်ႁႃၵမ်းၼႆႉ မႃးလႆႈတီႈ ဢွၼ်တၢင်းၼၼ်ႉ ၶႃႈသမ်ႉပေႃးဢမ်ႇမီးလွင်ႈတၢင်းယုမ်ႉလႆႈ။ ၸႂ်ၼႆႉမၼ်းတုၵ်ႉၶၼႃႇ ယၢမ်းလဵဝ် ၶႃႈမႃးၶဝ်ႈတိုၵ်းၵမ်ႇမထၢၼ်းတီႈၼႆႈၼႆႉ မႃးၶဝ်ႈၼႆႉ မီးသၢမ်သီႇႁႃႈပွၵ်ႈၶႃႈ ၸဝ်ႈသြႃႇၶႃႈ ၼႆဝႃႈ။ ယၢမ်းလဵဝ်ၶႃႈၼႆႉ ယုမ်ႉလႆႈၶႃႈယဝ်ႉၼႆ မၼ်းယုမ်ႉသေလႄႈ လၢတ်ႈတေႃႇၸဝ်ႈ ဢေႃႈ တြႃးၽြႃးပဵၼ်ၸဝ်ႈၼႆႉ ၸွႆႈႁႂ်ႈတူဝ်ၸႂ်လႆႈၵတ်းယဵၼ်တႄႉတႄႉ တူဝ်ၸႂ်ၵတ်းယဵၼ်တႄႉတႄႉၼႆႉ ဢၼ်ပဵၼ်တၵႃႇၼၼ်ႉၼႃႇ လၢတ်ႈတီႈၸဝ်ႈ။ ၸွင်ႇမိူင်းဝၼ်းတူၵ်းၸိူဝ်းၼႆႉၼႆႉ ၸိူဝ်းပဵၼ်ၵူၼ်းယႂ်ႇၵူၼ်းလူင် ၸိူဝ်းၼၼ်ႉ ၸိူဝ်းမီးတၢင်းႁူႉတၢင်းႁၼ်ၸိူဝ်းၼၼ်ႉ ၶဝ်ၶဝ်ႈႁႃဢၼ်ပဵၼ်ထမ်ႇမ ပိုင်ႈဢိင်ႁူမ်ႈငဝ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉသေလႄႈ လႆႈတူဝ်ၸႂ်ၵတ်းၸႂ်ယဵၼ်ၸႂ်။ တီႈၵူၺ်းၵႃႈ ၶဝ်ၵႂႃႇၼႄၼၼ်ႉၼႆၵေႃႈ ၼႄတြႃးၸိူဝ်းလႂ် ၼႄႁႂ်ႈဢဝ်လူမ်းဢႃႇၼႃႇပႃႇၼသတိၼႆႉ 3 ဝၼ်းၼႃႇ ႁႂ်ႈႁူႉတီႈလူမ်းၶဝ်ႈလူမ်းဢွၵ်ႇၼႆၵူၺ်း။ တၢင်ႇမဵဝ်းၵေႃႈ ဢမ်ႇႁႂ်ႈၵႂႃႇဝူၼ်ႉဢီႈသင်မၼ်း ႁႂ်ႈလူမ်းၶဝ်ႈလူမ်းဢွၵ်ႇၼႆႉ တိၵ်းတိၵ်း ၽၢႆႇၼႂ်း 3 ဝၼ်း။ ၼႂ်းဝၼ်းထီႉသီႇမႃးၼႆႉ ႁႂ်ႈယၢင်ႈၵၢဝ်ႈသူႇတီႈၼႂ်းဝိပသ်သၼႃႇ။ ပေႃးယၢင်ႈၵၢဝ်ႈသူႇတီႈၼႂ်းဝိပသ်သၼႃႇ ပဵၼ်ဢၼ်လႂ် ပဵၼ်ဢၼ်ႁဝ်းႁၼ်ၶၼ်ႇထႃႇ ပဵၼ်လူႉ ပဵၼ်လူႉ ဢၼ်ၼႆႉၼႆႉ ဢၼ်ၵဝ်ႉတြႃးၶွင်ၵူၺ်းၵႃႈ ဢၼ်ၶဝ်ၼႄၼၼ်ႉ မႃးမီးတီႈလႂ်ၼႆႉ ၵူႈၵေႃႉ ၵူႈၵေႃႉ ၶဝ်ႁႂ်ႈတင်ႈတီႈၽၢႆႇတႂ်ႈၶူလင်ၼၼ်ႉ ဢၼ်မၼ်းမီးႁွင်ႈၶူလင်ၼၼ်ႉ ၽၢႆႇၼိူဝ်သူပ်းႁဝ်း လႄႈ ၽၢႆႇတႂ်ႈၶူလင် မီးႁွင်ႈၶူလင်ဢိတ်းဢွၼ်ႇၼိုင်ႈၼၼ်ႉ ၵူၺ်းၵႃႈ ၵွပ်ႈပိူဝ်ႈမၼ်းႁၼ်ၵဝ်ႉတြႃးတီႈၼၼ်ႈၼႃႇ။ ၵွပ်ႈၼႆ ၵေႃႉလႂ်ၽႂ်သေဢမ်ႇဝႃႈ ပေႃးၵႂႃႇၶဝ်ႈတီႈၼႂ်းၵူၺ်းၵႃႈၼႆႉ ႁႂ်ႈၵႂႃႇတင်ႈၵဝ်ႉတြႃးတီႈၼၼ်ႈ ၼႂ်းဝၼ်းထီႉသီႇ။ ပေႃးႁၼ်ၵဝ်ႉတြႃးတီႈၼၼ်ႈယဝ်ႉၼႆ ၵမ်းၼႆႉ ၸင်ႇၶိုၼ်းလုၵ်ႉတီႈႁွင်ႈၶူလင်ၼၼ်ႉသေလႄႈ ၶိုၼ်းယုၵ်ႉၵႂႃႇတီႈသီမွမ်ႈၸွမ်ႁူဝ် ၸင်ႇလုၵ်ႉတီႈသီမွမ်ႈၸွမ်ႁူဝ်ၼၼ်ႉသေလႄႈ ၶိုၼ်းဢဝ်ၸႂ်ၺၢၼ်ႇပၺ်ႇၺႃႇ တူၺ်းလူင်းမႃးထိုင်တၢင်းပၢႆတိၼ် 2 ၼိဝ်ႉ 3 ၼိဝ်ႉ 2 တရၢင်းၼိဝ်ႉ 3 တရၢင်းၼိဝ်ႉ 2 လႅပ်ႉမႃႉ 3 လႅပ်ႉမႃႉ ၸိူဝ်းၼႆႉ တူၺ်းလူင်းဢႃႈ တူၺ်းႁူႉၸၵ်းႁၼ်ထိုင် မၼ်းပဵၼ်ပဵၼ်လူႉလူႉ ဢၼ်မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတူင်ႉ မၼ်းၼိုင် မၼ်းသၼ်ႇ ယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼႆႉ ၵူၺ်းၵႃႈၵေႃႈ သပ်းလႅင်းၼႄၸဝ်ႈၼၼ်ႉ။ မိူၼ်ၸိူင်ႉၼင်ႇ ဢၼ်ပဵၼ်ႁဝ်းႁေႃး ဢၼ်ၸဝ်ႈၼႄတြႃးၸိူဝ်းၼၼ်ႉၼႆၵေႃႈ ၸဝ်ႈဢဝ်မႃးလၢႆတီႈလၢႆတၢင်း မၼ်းၼႄႁႂ်ႈဢၼ်ပဵၼ်ယေႃးၵီႇႁဝ်းၶဝ် ႁူမ်ႈငဝ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တြႃးၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ လီဢၢမ်း လီဢၢမ်း လီဢၢမ်းတႄႉ လီဢၢမ်းဝႃႈ ႁဵတ်းႁႂ်ႈတူဝ်ၸႂ်ႁဝ်းလႆႈၵတ်းၸႂ်ယဵၼ်ၸႂ်။ ၵူၼ်းၵေႃႉဢၼ်မၼ်းဢမ်ႇမီးတၢင်းႁူႉတၢင်းႁၼ်သေတႃႉၵေႃႈယဝ်ႉ ပေႃးၶဝ်ႈမႃးပိုင်ႈဢိင်သႃႇသၼႃႇၵႂၢမ်းသွၼ်ၽြႃးပဵၼ်ၸဝ်ႈ ပေႃးႁူႉၸၵ်းပဵၼ်လူႉလီလီၼႆ ၺၢၼ်ႇမၼ်းတေၶီႇမႃး ၶီႇမႃးတိၵ်းတိၵ်း။ တေႃႇဢမ်ႇပူၼ်ႉလိူဝ်သေဢၼ်ပဵၼ် သုၼ်ႇၼုၼ်းသြႃႇတေႃႇၼၼ်ႉၼႃႇ။ သုၼ်ႇၼုၼ်းသြႃႇတေႃႇၼၼ်ႉ မၼ်းဢမ်ႇႁူႉလိၵ်ႈသေတူဝ်ဝႆႉ။ ၵႃႈၸိၵႃႈတတ်းၵႅတ်ႉၼႆႉ ၼႆႉမွၵ်ႈၵႃႈၼႆႉၵေႃႈ ဢမ်ႇလႆႈ။ ၵူၺ်းၼႃႇ မၼ်းမီးပႃႇရမီႇ မၼ်းၸဝ်ႈၼႆႉ ၶတ်းၸႂ်ႁဵတ်းၵၢၼ်တြႃးသေလႄႈ ႁူပ်ႉထူပ်းႁၼ်ထိုင် မၵ်ႉၽူဝ်ႇၼႃႇ ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈ ၵေႃႈပဵၼ်ရႁၼ်းတႃႇၵႂႃႇ။ ဢမ်ႇႁူႉလိၵ်ႈသေတူဝ်သေတႃႉၵေႃႈယဝ်ႉၼႆႉ မိူဝ်ႈႁူပ်ႉထူပ်းတြႃးမႃးၼႆႉ မိူဝ်ႈပဵၼ်ရႁၼ်းတႃႇယဝ်ႉၼႆႉ ၵေႃႈမၼ်းၼႄတြႃးၼႃႇ။ လုၵ်ႈၼွင်ႉတပႄးၶဝ် သမ်ႉပေႃးၸွတ်ႇၵႂႃႇၵူႈတီႈၵူႈတၢင်းၼိုင်ႈၵေႃႈ လုၵ်ႈၼွင်ႉတပႄး သုၼ်ႇၼုၼ်းသြႃႇတေႃႇၼႆႉၵေႃႈ ၼႄတြႃးထိုင်တီႈမိူင်းၵျႃႇပၢၼ်ႇပုၼ်ႉၼႃႇ။ ၸင်ႇဝႃႈ တြႃးၵႂၢမ်းသွၼ်ၽြႃးပဵၼ်ၸဝ်ႈ လီဢၢမ်း လီဢၢမ်း လီဢၢမ်းတႄႉ လီဢၢမ်းဝႃႈ ႁဵတ်းႁႂ်ႈၵူၼ်းႁဝ်း ၵူၼ်းဢၼ်ဢမ်ႇမီးလွင်ႈတၢင်းႁူႉၼႆႉ ႁဵတ်းႁႂ်ႈၶဝ်သမ်ႉပေႃးမီးလွင်ႈတၢင်းႁူႉမႃး။ ၵူၼ်းၵေႃႉမၼ်းဝႃႈယၢပ်ႇသွၼ်ၶႅင်ၼႆႉ ႁဵတ်းႁႂ်ႈမၼ်းသမ်ႉပေႃးပဵၼ်ၵူၼ်းဢူၼ်ႈဢွၼ်ႇမႃး။ ၸင်ႇဝႃႈ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ယၢမ်းမိူဝ်ႈလဵဝ် ၽွင်းလိုဝ်ႈႁူမ်ႈၽူၺ်းၵႂၢမ်းသွၼ်ၽြႃးပဵၼ်ၸဝ်ႈယူႇ ႁဝ်းဢဝ်သတိၺၢၼ်ႇပၺ်ႇၺႃႇ ႁဝ်းတူၺ်းၸွမ်းတီႈလူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းၼၼ်ႉသေ ပေႃးၸႂ်ႁဝ်းၼႄမႃးၼႆၵေႃႈ ၸိၵ်းႁူဝ်တေႃႇပၢႆတိၼ်ၼႃႇ တီႈၼၼ်ႈၵေႃႈ ၵႆႉပေႃႇမႃး ၼိုင်ယုၵ်းယုၵ်းယၵ်းယၵ်း သၼ်ႇယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼၼ်ႉၼႃႇ ပဵၼ်တြႃးၼၼ်ႉ။ ႁဝ်းလူဝ်ႇၺၢၼ်ႇ ႁဝ်းလူဝ်ႇတူၺ်းၸွမ်း ႁၼ်မၼ်းၶၼ်ႇထႃႇပဵၼ်ပဵၼ်လူႉလူႉ။ တိၼ်ၵဝ်ႈတြႃးမၼ်းၵေႃႈ ၵႆႉပေႃႇသေ ပိူၼ်ႈမီးတီႈလႂ် ႁူၼႆႉထွမ်ႇတြႃးသေ ၺၢၼ်ႇၼႆႉၵေႃႈ တူၺ်းၸွမ်းတိၼ်မၼ်း သၼ်ႇယွပ်ႈယွပ်ႈယႅပ်ႈယႅပ်ႈ တဵၼ်ႈတြိုၵ်းတြိုၵ်း မၢင်ၵမ်းတွတ်ႇ တွၵ်ႇတွၵ်ႇ မၢင်ၵမ်းတွတ်ႇ တြိုၵ်းတြိုၵ်း မၢင်ၵမ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼႆႉပဵၼ်တြႃးမူတ်းၼႃႇ။ ပဵၼ်သေလူႉသေ ၺၢၼ်ႇၼႆႉၵေႃႈ ႁူႉၸွမ်းမၼ်း။ မိူဝ်ႈယၢမ်းၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼၼ်ႉၼႃႇ ႁဝ်းလႆႈလိုဝ်ႈႁူမ်ႈၽူၺ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ႁူမ်ႈငဝ်းထီႉၼိုင်ႈၼၼ်ႉ ပဵၼ်ႁူမ်ႈငဝ်းတူၼ်ႈမႆႉ၊ ႁူမ်ႈငဝ်းထီႉသွင်ၼၼ်ႉ ပဵၼ်ႁူမ်ႈငဝ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်း၊ ႁူမ်ႈငဝ်းထီႉသၢမ်ၼၼ်ႉ ပဵၼ်ႁူမ်ႈငဝ်းသြႃႇသမႃး၊ ႁူမ်ႈငဝ်းထီႉသီႇၼၼ်ႉ ပဵၼ်ႁူမ်ႈငဝ်းၶုၼ်၊ ႁူမ်ႈငဝ်းထီႉႁႃႈၼၼ်ႉ ပဵၼ်ႁူမ်ႈငဝ်းသႃႇသၼႃႇ ၵႂၢမ်းသွၼ်ၽြႃးပဵၼ်ၸဝ်ႈ။ ပေႃးဝႃႈႁဝ်းၶႂ်ႈလႆႈတူဝ်ၸႂ်ၵတ်းယဵၼ် တၼ်းၼႂ်းပတ်ႉၸုပၢၼ်ႇ ယၢမ်းမိူဝ်ႈလဵဝ်ၼႆႉ သင်တူဝ်ပေႃးႁွတ်ႈထိုင်တီႈၸိုင်ႈမျၢတ်ႈၼိပ်ႉပၢၼ်ႇၼႃႇ ႁဝ်းလူဝ်ႇၽိုၵ်း မူၼ်ႉမႄးတူဝ် မူၼ်ႉမႄးၸႂ်ႁဝ်း။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ႁႂ်ႈႁဝ်းမူၼ်ႉမႄးတူဝ် မူၼ်ႉမႄးၸႂ်။ ၵူၼ်းၵေႃႉလႂ်မၼ်းၶီႈထီႇၼႆၵေႃႈ ၼႂ်းၸဝ်ႈၶီႈထီႇၼႆၵေႃႈ ႁဝ်းၽိုၵ်းႁႂ်ႈမၼ်းပဵၼ်ၽူႈႁႂ်ႈ ၽိုၵ်းၸႃႇၵၽေၸွၼ်ပိူၼ်ႈ။ မၢင်ပွၵ်ႈ ၼႂ်းၸဝ်ႈၶႂ်ႈမိပ်ႇငႅၼ်းသေပိူၼ်ႈၼႆၵေႃႈ ဢွၼ်တၢင်းၼၼ်ႉ ႁဝ်းၽိုၵ်းႁႂ်ႈပေႃးမီးမဵတ်ႉတႃႇတေႃႇပိူၼ်ႈ။ ႁဝ်းလူဝ်ႇၽိုၵ်းတူဝ်ၽိုၵ်းၸႂ်ႁဝ်း။ တွၼ်ႈတႃႇၽိုၵ်းတူဝ်ၽိုၵ်းၸႂ် ႁဝ်းလူဝ်ႇႁဵတ်းၸိူင်ႉ ႁဝ်းလူဝ်ႇမီးသတိ ႁူႉၸွမ်းတီႈတူဝ်ႁဝ်းၸႂ်ႁဝ်း ၸိူင်ႉၼၼ်ၵူၺ်း။ မၼ်းၶူမ်းမၼ်းၶၢႆး ပေႃႇမႃးပဵၼ်သေ လူႉသေ ၺၢၼ်ႇႁႂ်ႈႁူႉၸွမ်းမၼ်း၊ မၼ်းတူင်ႉမၼ်းၼိုင် ပေႃႇမႃးပဵၼ်သေ လူႉသေ ၺၢၼ်ႇႁႂ်ႈႁူႉၸွမ်းမၼ်း။ မၢင်ပွၵ်ႈမၢင်ၵမ်း ၸႂ်လမ်တေႃးသ ပေႃႇမႃးၼႆၵေႃႈ ၺၢၼ်ႇၼႆၵေႃႈ ႁူႉၸွမ်းမၼ်း။ ၸႂ်လမ်တေႃးသ ပေႃႇမႃးပဵၼ်သေ လူႉသေ ၺၢၼ်ႇၼႆၵေႃႈ ႁူႉၸွမ်းမၼ်း။ မၢင်ၵမ်း ၸႂ်မႃႇၼ ႁူဝ်ၶႅင် သမ်ႇမႅၼ်ႈႁႅၼ်ႇ ၸိူဝ်းၼၼ်ႉ ပေႃႇမႃးတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼႆႉ ပဵၼ်သေ လူႉသေ ၺၢၼ်ႇၼႆၵေႃႈ ႁူႉၸွမ်းမၼ်း။ ၸႂ်လီပေႃႇမႃးပဵၼ်သေ လူႉသေ ၺၢၼ်ႇၼႆၵေႃႈ ႁူႉၸွမ်းမၼ်း။ ၸႂ်ၸႃႉပေႃႇမႃးပဵၼ်သေ လူႉသေ ၺၢၼ်ႇၼႆၵေႃႈ ႁူႉၸွမ်းမၼ်း။ ပေႃးၺၢၼ်ႇၼႆႉ ႁူႉၸွမ်း ႁူႉၸွမ်း တီႈၸိၵ်းႁူဝ်တေႃႇပၢႆတိၼ် မၼ်းပဵၼ်ပဵၼ်လူႉလူႉၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ဢၼ်ၼႆႉ ႁဝ်းလႆႈလိုဝ်ႈႁူမ်ႈၽူၺ်း ၵႂၢမ်းသွၼ်ၽြႃးပဵၼ်ၸဝ်ႈသေ လႆႈယူႇၵတ်းၵတ်းယဵၼ်ယဵၼ် ၵတ်းယဵၼ်တႄႉတႄႉၼႃႇ။ ၶတ်းၸႂ်ၵူႈၽႂ်မၼ်းလႃႈ ၶတ်းၸႂ်ၵူႈၽႂ်မၼ်းၼႃႇ။ ပေႃးၺၢၼ်ႇႁၼ် ၶၼ်ႇထႃႇပဵၼ်လူႉပဵၼ်လူႉၼႆ သိုပ်ႇတူၺ်းၵႂႃႇတိၵ်းတိၵ်းဝႆႉလႃႈ။ ပေႃးသိုပ်ႇတူၺ်းႁၼ် ၶၼ်ႇထႃႇပဵၼ်လူႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃးဢၼ်ၼႆႉ ပေႃႇမႃးၵေႃႈ ပဵၼ်သေ လူႉသေ ၺၢၼ်ႇၼႆႉၵေႃႈ ႁူႉၸွမ်းမၼ်း။ ၺၢၼ်ႇၼႆႉ ႁူႉၸွမ်းၶၼ်ႇထႃႇပဵၼ်လူႉ တိၵ်းတိၵ်းၼႆႉ ၵမ်းၼႆႉ ၼႂ်းၸႂ်ႁဝ်းၼႆႉ မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ၶၼ်ႇထႃႇၼႆႉ ပေႃႇမႃးၼႆႉ။ လွင်ႈဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ၶၼ်ႇထႃႇပေႃႇမႃးၼႆႉ ယႃႇၽိုင်ႈၶျႃး သိုပ်ႇတူၺ်းႁႂ်ႈၶၼ်ႇထႃႇပဵၼ်လူႉၼႆႉ သမ်ႉပေႃးသုတ်း ၸင်ႇတေယဝ်ႉတူဝ်ႈ။ ပေႃးႁၼ်ထိုင်ၶၼ်ႇထႃႇပဵၼ်လူႉသုတ်းယဝ်ႉႁေ ၼႆၵမ်းၼႆႉ ဢူဝ်း မိူဝ်ႈယၢမ်းၼၼ်ႉၼၼ်ႉ လေႃးၵုတ်ႉတရႃႇမၵ်ႉၺၢၼ်ႇ ပေႃႇမႃးသေလႄႈ ႁူပ်ႉထူပ်းႁၼ်ထိုင် ၼိပ်ႉပၢၼ်ႇၼ တီႈၵတ်းယဵၼ်သေလႄႈ ၵမ်းၼႆႉ ႁဝ်းၼႆႉပဵၼ်ဢရိယႃႇသေ ဢပႄႇသီႇၽုင် ဢၼ်ဝႃႈၼၼ်ႉ ဢမ်ႇလႆႈတူၵ်းယဝ်ႉ၊ မၼ်းပူၼ်ႉလွတ်ႈယဝ်ႉ။ သတ်ႉထူႇႁ ပႃႇယေႇႁိ သ ဝိပမုတ်ႉတေႃး ၼႆ တီႈၼႂ်းရတၼသုတ်ႈၼၼ်ႉ လႆႈပူၼ်ႉလွတ်ႈလွင်ႈတၢင်းဢပႄႇသီႇၽုင်ၼႃႇ။ ဢပႄႇသီႇၽုင်ၼၼ်ႉ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ၸိူဝ်းၼၼ်ႉ ပေႃးလႆႈပူၼ်ႉသေလႄႈ ဢူဝ်း လႆႈၸႂ်ၵတ်းၵတ်းၸႂ်ယဵၼ်ၸႂ်တႄႉတႄႉဝႃႈဝႃႈၵမ်းလဵဝ်။ ၸင်ႇဝႃႈ ႁူမ်ႈငဝ်းၼႂ်းႁႃႈပိူင်ၼႆႉ ႁူမ်ႈငဝ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵတ်းယဵၼ်တွၼ်းလိူဝ်ပိူၼ်ႈယဝ်ႉ၊ ၵတ်းယဵၼ်ယဵၼ်ၸဝ်ႈတွၼ်းလိူဝ်ပိူၼ်ႈယဝ်ႉ။ ႁဝ်းႁႃးၸိူဝ်းၼႆႉ တင်းမူတ်းတင်းသဵင်ႈ ဢွၼ်ၵၼ်ၶတ်းၸႂ်ၵူႈၽႂ်မၼ်းလႄႈ ၶၢဝ်းယၢမ်းဢိတ်းဢိတ်းဢွၼ်ႇၼိုင်ႈၵူၺ်းၼႆၵေႃႈ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် တူၼ်တူဝ်ၸဝ်ႈၵဝ်ႇၽႂ်မၼ်းၵႂႃႇလႃႈ။ ၽူႈဢၼ်ပႂ်ႉပႃးတြႃးၼၼ်ႉ တြႃးတေပႂ်ႉပႃးတူဝ်ၽူႈၼၼ်ႉသေ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။ ဢွၼ်သိုပ်ႇတူၺ်းၵၼ်ၼႃႇ ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ်ၵူႈၽႂ်မၼ်းၵႂႃႇသေလႃႈ။